မိၼ်းဢွင်ႇလၢႆႇ မၼ်းတေမႃးႁဵတ်းႁေႃလူင်ၵဵင်းတုင်ၶိုၼ်း ပၼ်ပီႈၼွင်ႉတႆး ယဝ်ႉၵေႃႈ ပီႈၼွင်ႉတႆးၵဵင်းတုင် ၸႂ်ႈတႄႉႁႃႉ ဢမ်ႇၸႂ်ႈၼႆၶႃႈ မႃးထွမ်ႇတူၺ်းၶႃႈ။ ၶႃႈ ပီႈၼွင်ႉတႆးႁဝ်းၶဝ်ၶႃႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ In Love Tai Channel မိူဝ်ႈၼႆႉၶႃႈ တေဢဝ်ၶၢဝ်ႇငၢဝ်း တေမိူဝ်းဢဝ် မိၼ်းဢွင်ႇလၢႆႇ လႆႈၶိုၼ်ႈမႃးသိမ်းဢႃႇၼႃႇ ဢဝ်တီႈၵူၼ်းမိူင်း ဝၼ်းထီႉ 1 လိူၼ်ထူၼ်ႈ 1 ပီ 2021 ၼၼ်ႉၼႆႉ ဝၼ်းထီႉ 28 29 ၼႆႉၼႆၶႃႈၼႃႇ။ ဢၼ်မိၼ်းဢွင်ႇလၢႆႇ လႆႈဢဝ်သိုၵ်း ဢၼ်မီးတၢင်းၵတ်ႉၶႅၼ်ႇ ဢၼ်ႁၢဝ်ႈႁၢဝ်ႈႁႅင်းႁႅင်း မႃးဝႆႉမိူဝ်ႈဢွၼ်တၢင်းၼၼ်ႉၵေႃႈ ဝႃႈမၼ်းတေပႆၶိုၼ်ႈမႃး မႃးတီႈလႂ်ၶႃႈ တီႈတႃႈၶီႈလဵၵ်း ယဝ်ႉၵေႃႈ တီႈၵဵင်းတုင်ၼႆၶႃႈ။ ပွၵ်ႈၼႆႉ တေလႆႈၼႃႇ မႃးဢုပ်ႇဢူဝ်းလွင်ႈဝႃႈ မိၼ်းဢွင်ႇလၢႆႇ မၼ်းတေမႃးႁဵတ်းႁေႃလူင်ၵဵင်းတုင်ၶိုၼ်း ပၼ်ပီႈၼွင်ႉတႆး ယဝ်ႉၵေႃႈ ပီႈၼွင်ႉတႆးၵဵင်းတုင် ၸႂ်ႈတႄႉႁႃႉ ဢမ်ႇၸႂ်ႈၼႆၶႃႈ မႃးထွမ်ႇတူၺ်းၶႃႈၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ဝႃႈၶႂ်ႈပီႈၼွင်ႉၶဝ် လႆႈႁူႉႁၼ်ဝႃႈ မိၼ်းဢွင်ႇလၢႆႇ တေမႃးလႅၼ်သင်တႆးႁဝ်းထႅင်ႈၼႆၶႃႈၼႃႇ။ မိၼ်းဢွင်ႇလၢႆႇ လႆႈပႆတၢင်းၵႂႃႇၼႃႇ ၼွၼ်းၽၵ်းလိုဝ်ႈတီႈၵဵင်းတုင် ၶိုၼ်းဝၼ်းထီႉ 29 ဢႃႇၼႃႇ။ ၽိူဝ်ႇတိုၼ်ႇၸဝ်ႉ ၼႂ်ၸဝ်ႉမႃးယဝ်ႉၼႆ လွင်ႈဢၼ်မၼ်းတေလႆႈႁဵတ်းၼၼ်ႉဝႃႈ ၼိုင်ႈ ဢွၼ်မူႇၸုမ်းမၼ်းသေလႄႈ လႆႈၵႂႃႇပႆလႄႇၸွမ်း လဵပ်ႈၸွမ်းၼွင်တုင် ယဝ်ႉၵေႃႈ ထူၼ်ႈသွင်မႃး လႆႈႁႃလိုဝ်းဢုပ်ႇဢူဝ်း ၽူႈယႂ်ႇၵူၼ်းလူင်တႆး ၼႂ်းမိူင်းၵဵင်းတုင်။ ထူၼ်ႈသၢမ်မႃး လႆႈဢုပ်ႇဢူဝ်းလွင်ႈတႃႇတေသၢင်ႈၶိုၼ်းႁေႃလူင် ႁႂ်ႈမိူင်းတႆးၵဵင်းတုင် ဝႃႈၼင်ႇၼၼ် ပီႈၼွင်ႉၶႃႈ။ ယွၼ်းသူးတွင်း ႁႂ်ႈပီႈၼွင်ႉၶဝ် လႆႈထွမ်ႇဝႆႉဝႃႈ ၸႂ်ႈႁႃႉ ဢမ်ႇၸႂ်ႈ မၼ်းလႅၼ်ထႅင်ႈယဝ်ႉႁႃႉၼႆ ပီႈၼွင်ႉၶႃႈ။ မိူဝ်ႈၼႆႉ ၸွင်ႇမီးၵၢင်ၸႂ်သေလႄႈ တႅပ်းတတ်းၸႂ် ဢဝ်ႁဵတ်းဢွၵ်ႇမႃး ႁႂ်ႈပီႈၼွင်ႉၶဝ် ပေႃးလႆႈႁူႉႁၼ်ထိုင်ဝႃႈ မၼ်းတေမႃးလႅၼ်သင် ပီႈၼွင်ႉတႆးႁဝ်းထႅင်ႈ ထႅင်ႈၼႆၶႃႈၼႃႇ။ လူၺ်ႈမီးၼႃႇ ၸွမ်းလွင်ႈဢၼ်ၼႃႇ ၵိူတ်ႇၶိုၼ်ႈမႃးမႂ်ႇဝႃႈ ၸွမ်းၼင်ႇၽူႈယႂ်ႇၵူၼ်းလူင်တႆး ဢၼ်ယူႇဝႆႉၼႂ်းၵဵင်းတုင် လႆႈၼႃႇ ယွၼ်းႁႂ်ႈမိၼ်းဢွင်ႇလၢႆႇ ႁႂ်ႈႁဵတ်းပၼ်ဝႃႈၼႃႇ။ ၵူၺ်းၼႃႇဝႃႈ ထူၼ်ႈသွင်မႃး တေဢမ်ႇယွၼ်းၶိုၼ်းပၼ် ပိုၼ်ႉတီႈၼႃႇ ပိုၼ်ႉတီႈဢၼ်လႆႈႁဵတ်းႁူဝ်ႇတႄႇၼႃႇ ႁဵတ်းႁူင်းႁႅမ်းဝႆႉၼၼ်ႉ ဢမ်ႇပၼ်ၶိုၼ်း ၼႂ်းမိူင်းၵဵင်းတုင်။ ၵူၺ်းၼႃႇဝႃႈ ဢမ်ႇလႆႈႁဵတ်းၶိုၼ်းတီႈၵဝ်ႇယဝ်ႉၶႃႈၼေႃႈ။ မီး ပီ 2534 ဢမ်ႇၼၼ် ၶိတ်ႉ 19 ၼႃႇ 91 ၼၼ်ႉဝႃႈ ဢၸူဝ်းယႃႉမၢၼ်ႈ မီးၽူႈဢွၼ်ႁူဝ် လုၼ်ႈပီႈဢၢႆႈၼႃႇ ပဵၼ်ပီႈဢၢႆႈ မိၼ်းဢွင်ႇလၢႆႇ ဢၼ်ႁွင်ႉၸိုဝ်ႈဝႃႈ ၼေႇဝိၼ်း။ ၼႂ်းၵႃႈပၢၼ်မၼ်းလႆႈၼႃႇ မႃးႁဵတ်းဢဝ်ပႅတ်ႈႁေႃလူင်မိူင်းၵဵင်းတုင် ဢၼ်ပဵၼ်တီႈမၵ်းမၼ်ႈ ပဵၼ်တီႈဢယေးယႂ်ႇၼႃႇ ပဵၼ်တီႈႁူမ်ႈႁွမ်းပွင်ၸႂ် ပီႈၼွင်ႉတႆး ယဝ်ႉၵေႃႈ ပီႈၼွင်ႉတႆးၵဵင်းတုင် ၼႃႇ။ လိူဝ်သေၼၼ်ႉဢမ်ႇၵႃးဝႃႈ သိုၵ်းမၢၼ်ႈမၼ်းလႆႈဢၢင်ႈလၢတ်ႈၼႃႇ ၼေႇဝိၼ်းမၼ်းလႆႈဢၢင်ႈလၢတ်ႈဝႃႈ ၵွပ်ႈဢၼ်ၵဝ်တေလႆႈယႃႉပႅတ်ႈ ႁေႃလူင်တႆးသူၼႆႉဝႃႈ ၵွပ်ႈၵဝ်တေလႆႈႁဵတ်းႁူဝ်ႇတႄႇ ႁဵတ်းႁူင်းႁႅမ်းၼႃႇ ၼႂ်းၵၢၼ်တေလႆႈၸေႃႇယႃႇ ပရူဝ်ႇမူတ်ႉ ႁႂ်ႈၵူၼ်းမႃးလႄႇ ၼႂ်းမိူင်းမၢၼ်ႈႁဝ်းဝႃႈ ဝိသိတ်ႉၼႃႇ မျၢၼ်ႇမႃႇ ယေႇ 1996 ဢမ်ႇၼၼ် ငႄႈသႂ်ႇပီ ပုတ်ႉထသႃႇသၼႃႇ 2539 ဢၼ်ၼႆႉပဵၼ်တီႈဢၢင်ႈဢိင်။ လိူဝ်သေၼၼ်ႉဢမ်ႇၵႃးဝႃႈၼႃႇ သိင်ႇတီႈဢၼ်မၼ်းလူႉသုမ်းႁၢႆၵႂႃႇ ၼႂ်းမိူင်းတႆးႁဝ်း မၼ်းပဵၼ်လွၵ်းလၢႆးၼႃႇ မၼ်းပဵၼ်ႁေႃႁၢင်ႈ ဢၼ်ဢမ်ႇမီးဝႆႉၼႂ်းၵမ်ႇၽႃႇၼႃႇ ၼႂ်းမိူင်းတႆးပတ်းပိုၼ်ႉႁဝ်းၼႆႉ မၼ်းပဵၼ်သถาปัตยกรรม ဢၼ်ႁၢင်ႈလီ တူဝ်တွၼ်း ယဝ်ႉၵေႃႈ ပဵၼ်တီႈဢၼ်မီးၵႃႈၶၼ်သုင်ၼႃႇ ယဝ်ႉၵေႃႈ တင်းပိုၼ်းပဝတ်ႉသၢတ်ႈၼႃႇ ၵူၼ်းတႆးႁဝ်းၵေႃႈလီၼႃႇ ၼႂ်းၵမ်ႇၽႃႇသေၵေႃႈလီၼႃႇ ယဝ်ႉၵေႃႈ တေပဵၼ်တီႈဢွင်ႈလႄႇၼႃႇ ဢၼ်ပဵၼ်လွင်ႈၸွမ်းၼင်ႇ ၽိင်ႈငႄႈၼႃႇ วัฒนธรรม ဢၼ်သမ်ၶၼ် ဢယေးယႂ်ႇ ၵေႃႈလႆႈပဵၼ်ၼႃႇ ၵၢၼ်ၵိူတ်ႇၵေႃႇလွင်ႈလွၵ်းလၢႆးၼႃႇ ဢၼ်ၽွၼ်းလီၼႃႇ ပုၼ်ႈတႃႇလွင်ႈတၢင်းၵႃႉၶၢႆသေၵေႃႈလီ လွင်ႈၵၢၼ်လႄႇၵေႃႈလီၼႃႇ လွင်ႈၵၢၼ်မႃးႁဵတ်းႁူဝ်ႇတႄႇဢွၼ်ႇဢွၼ်ႇ မွၵ်ႈလၢႆႁွင်ႈသေလႄႈၼႃႇ ဝၼ်းမိူဝ်ႈၼႆႉၼႃႇ ႁူဝ်ႇတႄႇဢၼ်မၢၼ်ႈႁဵတ်းဝႆႉတီႈႁေႃလူင်ၵဝ်ႇၼၼ်ႉၼႆၶႃႈ ၵွပ်ႈယႃႉႁေႃလူင်ပႅတ်ႈ ၵေႃႈဝႃႈၶႂ်ႈႁဵတ်းႁူဝ်ႇတႄႇ ၶႂ်ႈပိူၼ်ႈမႃးလႄႇမိူင်းမၢၼ်ႈၼႆၶႃႈၼႃႇ ဝၼ်းမိူဝ်ႈၼႆႉ လီၵူဝ်ၼႃႇ ဢမ်ႇမီးၵူၼ်းၵႂႃႇလိုဝ်ႈ ဢမ်ႇမီးၵူၼ်းၵႂႃႇၼွၼ်း ဝႃႈၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼႃႇ။ ယွၼ်းမွၵ်ႇလၢတ်ႈဝႃႈၼႃႇ သင်ၸိူဝ်ႉဝႃႈ ႁေႃလူင်ႁဝ်းၼႃႇ မိူင်းတႆးၵဵင်းတုင်ၼႃႇ ယဝ်ႉၵေႃႈ မိူင်းတႆးပတ်းပိုၼ်ႉ ဢမ်ႇလႆႈဢဝ်လူႉလႅဝ်ပႅတ်ႈ ဢမ်ႇႁဵတ်းပႅတ်ႈ ဢမ်ႇႁဵတ်းၵွႆၼႃႇ ၵွပ်ႈၶဝ်လၢတ်ႈဝႃႈ တေဢွၼ်ၵူၼ်းမႃးလႄႇ ဢၼ်ၼႆႉဢမ်ႇၸႂ်ႈၶႃႈၼႃႇ။ ၵူဝ်လုၵ်ႈဢွၼ်ႇတႆးႁဝ်း လႆႈႁူႉႁၼ်မႃး ႁဝ်းမီးပိုၼ်း ႁဝ်းမီးၸဝ်ႈၾႃႉ ႁဝ်းမီးမိူင်း ႁဝ်းမီးၼႃႇ ၽိင်ႈငႄႈ ႁဝ်းမီးႁေႃလူင်ၼႃႇ တႃႇတေပဵၼ်လွင်ႈဢွၼ်ၸၼ်ၸုင်ၵူၼ်းဢွၵ်ႇမႃးလႄႇၼႃႇ ဢၼ်ၼႆႉတႄႉ တူဝ်ၵမ်ႇၽႃႇၼႃႇ ဢမ်ႇဝႃႈတီႈလႂ်တီႈလႂ်သေၼႆၵေႃႈ တေလႆႈမႃးလႄႇမႃးႁႃတူၺ်းၼႆႉ တေၼမ်လိူဝ်ဢၼ်ႁဵတ်းႁူဝ်ႇတႄႇလႄႈ ႁႂ်ႈၵူၼ်းမႃးလိုဝ်ႈသဝ်းၼႃႇ လႄႈတေပဵၼ်ၼႃႇ ဢွင်ႈတီႈၼႃႇ ဢၼ်လႆႈႁဵတ်းႁႂ်ႈၵူၼ်းၽဝ်ႇထႆးၼႃႇ ဢၼ်ၸိူဝ်းပဵၼ်တႆး ၼင်ႇၵၼ်ၼၼ်ႉၼႆၶႃႈၼႃႇ။ ဢမ်ႇဝႃႈလၢဝ်းႁႃႉ ဢမ်ႇဝႃႈထႆးႁႃႉၼႃႇ ဢမ်ႇဝႃႈတီႈလႂ်တီႈလႂ် ဢၼ်ပဵၼ်ၽဝ်ႇထႆးၼၼ်ႉၼႆၶႃႈ ဢၼ်လၢတ်ႈၵႂၢမ်းတႆးမိူၼ်ၵၼ်ၼၼ်ႉဝႃႈ ၼႂ်းထႅပ်ႈၼႆႉဝႃႈ ၵေႃႈလႆႈမီး တေလႆႈမီးၼႃႈမီးတႃလိူဝ်သေ ဢၼ်ၶဝ်မႃးႁဵတ်းႁူဝ်ႇတႄႇဝႆႉၼႃႇ။ ပေႃးႁဝ်းမီးႁေႃလူင်ၼႃႇ မၼ်းတေၶၢႆႉယဝ်ႉၵေႃႈ တေမိူၼ်ၸိူင်ႉၼင်ႇႁေႃလူင် မိူင်းလၢဝ်း ဢၼ်ႁွင်ႉဝႃႈ ၶျဵင်းတွင်းၼႃႇ ၼႂ်းမိူင်းလူင်ၽပၢင်း ယဝ်ႉၵေႃႈ ၼႂ်းမိူင်းထႆး။ ၶေႃႈမုၼ်းဢၢင်ႈဢိင် ၶေႇမရၢတ်ႈ ၸဵင်းတုင် ဢၼ်ၼႆႉၵေႃႈ ယွၼ်းဢဝ်မႃး ႁဵတ်းႁႂ်ႈပီႈၼွင်ႉၶဝ် လႆႈႁူႉႁၼ်ဝႃႈ မိၼ်းဢွင်ႇလၢႆႇ တေလႅၼ်ပီႈၼွင်ႉတႆးႁဝ်းထႅင်ႈယဝ်ႉႁႃႉၼႃႇ။ သင်ၸိူဝ်ႉဝႃႈပဵၼ်ၸိူင်ႉႁိုဝ်ၼႆ ၸွႆႈၵၼ်သူင်ႇသျႄး ၸွႆႈၵၼ်ႁႂ်ႈႁူႉႁၼ်ဝႃႈ မၼ်းၵႂႃႇလႅၼ်ႁဝ်းထႅင်ႈတႄႉယဝ်ႉၼႆၶႃႈ။ ဝႃႈတေႁဵတ်းႁေႃလူင်မိူင်းၵဵင်းတုင် ပၼ်ၵဵင်းတုင် ပၼ်ၵူၼ်းမိူင်းတႆးႁဝ်း ၸႂ်ႈတႄႉဢမ်ႇၸႂ်ႈ ၸွႆႈၵၼ်သူင်ႇသျႄး။ မိူဝ်ႈၼႆႉ တၢင်ႇၵျေးၸူးထိုင် ၶေႃႈမုၼ်းဢၢင်ႈဢိင် ၼိူဝ်ၼႃႇ ၶေႇမရၢတ်ႈ ၸဵင်းတုင် ရတ်ႉသျၢၼ်ႇၼႆၶႃႈ။ မႂ်ႇသုင်ၶႃႈ။